ၼၢင်းၵိင်ႇၼႃႇရီႇ။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ မီးမိူင်းလူင်တီႈၼိုင်ႈ ဢၼ်မီးၸဝ်ႈၶုၼ်ႁေႃၶမ်း ဢုပ်ႉပိူင်ႇဝႆႉၼၼ်ႉ။ ၶႃႈဝၢၼ်ႈၵူၼ်းမိူင်းၵေႃႈ ယူႇသႃႇမူၼ်ႈသိူဝ်း ပဵၼ်မိူင်းဢၼ်ၵတ်းယဵၼ်ၸႂ် လီယူႇလီသဝ်းတႄႉတႄႉ။ ၵူၺ်းၼႃႇ ၵၢမ်ႇႁၢႆႉတီႈဝႃႈ ၸဝ်ႈၶုၼ်ႁေႃၶမ်း လႄႈ ၸဝ်ႈၼၢင်းမႁေႇသီႇၼႆႉ မီးလုၵ်ႈယိင်းဢွၼ်ႇ ဢၼ်တိုၵ်ႉၸင်ႇႁႃပဵၼ်သၢဝ်ၼၼ်ႉၵူၺ်းသေ ၶႃတင်းသွင် လႆႈၼွၼ်းၽေးၵႂႃႇပႅတ်ႈလုၵ်ႈယိင်းဢွၼ်ႇၶႃ။ ၸဝ်ႈယိင်းၼၼ်ႉ မီးၸိုဝ်ႈဝႃႈ ၸဝ်ႈယိင်းဢိူမ်ႈၽႃႉၼႆယဝ်ႉ။ ဝၢႆးသေ ပေႃႈမႄႈမၼ်းၼၢင်း လႆႈၼွၼ်းၽေးၵႂႃႇယဝ်ႉၼၼ်ႉ ပုၼ်ႈတႃႇၸဝ်ႈယိင်းဢိူမ်ႈၽႃႉတႄႉ မိူၼ်ႁၢင်ႈမိူင်းၵူၼ်းလူင်ၼႆႉ လပ်းသိင်ႇလူင်းဝႆႉယဝ်ႉ။ ယွၼ်ႉပိူဝ်ႈဝႃႈ မၼ်းၼၢင်းလႆႈႁူႉလွင်ႈတႄႉ ပေႃႈမႄႈမၼ်းၼၢင်းၼႆႉ လႆႈထုၵ်ႇတၢင်းလုင်းလႄႈပႃႈမၼ်း ႁိမ်ဢဝ်တီႈယူႇႁေႃၶမ်းၵူၺ်းဢမ်ႇၵႃး မၼ်းၼၢင်းလႆႈႁူႉထႅင်ႈဝႃႈ ပေႃႈမႄႈမၼ်းထုၵ်ႇၺႃးဢွႆႇယႃႈၵွင်ႉသေ တၢႆၼႆယဝ်ႉ။ ၵမ်းၼၼ်ႉ မၼ်းၼၢင်းသမ်ႉပႆႇလႆႈၵႂႃႇငိၼ်း မိူဝ်ႈလုင်းလႄႈပႃႈမၼ်း ဢုပ်ႇၵၼ်လွင်ႈဝႃႈ တေဢဝ်မၼ်းၼၢင်းၶင်ၶွၵ်ႈဝႆႉ။ ယွၼ်ႉပိူဝ်ႈဝႃႈ လိူတ်ႈၸဝ်ႈယိင်းဢိူမ်ႈၽႃႉၼႆႉ ၸၢင်ႈယႃလႆႈႁွႆးၸဵပ်းၵူႈသမ်ႇသႅၼ်းပိူင်ၼႆယဝ်ႉ။ မိူဝ်ႈၸဝ်ႈယိင်းဢိူမ်ႈၽႃႉ လႆႈငိၼ်းၼင်ႇၼၼ်ယဝ်ႉ ၼၢင်းၸူဝ်းႁွင်ႉဢဝ်မႄႈၼူမ်း ၵေႃႉဢၼ်လဵင်ႉလူမၼ်းမႃး ၸဵမ်မိူဝ်ႈလဵၵ်ႉလႅင်ၼၼ်ႉသေ ဢွၵ်ႇပၢႆႈၵႂႃႇၼႂ်းထိူၼ်ႇဢွၼ်တၢင်း။ မိူဝ်ႈဢၼ်တင်းသွင် ပၢႆႈၵႂႃႇထိုင်တီႈၼႂ်းပႃႇထိူၼ်ႇၼၼ်ႉယဝ်ႉ ၵွပ်ႈဢမ်ႇယၢမ်ႈၶဝ်ႈထိူၼ်ႇသေပွၵ်ႈလႄႈ တင်းသွင်လႆႈၵၢင်ပႃႇထိူၼ်ႇသေ ပၼ်ႇၵႂႃႇပၼ်ႇမႃးယူႇႁဵတ်းၼၼ်။ ဝၢႆးသေၼၼ်ႉ ဢမ်ႇပေႃးႁိုင် ၸဝ်ႈလုင်းလႄႈၸဝ်ႈပႃႈမၼ်း ႁူႉၶၢဝ်ႇသေလႄႈ သူင်ႇသိုၵ်းႁၢၼ်လမ်းမႃးၸွမ်းလင်ၶႃယဝ်ႉ။ သင်ထူပ်းႁၼ်တူဝ်ၶႃၸိုင် ႁႂ်ႈႁႅမ်တၢႆပႅတ်ႈတင်းသွင်ၵေႃႉ ဝႃႈၼႆ။ ၵွပ်ႈဢၼ်တင်းသွင်ၵၢင်ထိူၼ်ႇလႄႈ တႃႇသိုၵ်းႁၢၼ်ၶဝ်တေလမ်းမႃးၶိုတ်းၼၼ်ႉ ဢမ်ႇယၢပ်ႇသင်။ ၽွင်းမိူဝ်ႈၶႃတိုၵ်ႉပၢႆႈယူႇၼၼ်ႉ မီးမီဢွၵ်ႇမႃးႁႃၵိၼ်ယိူဝ်ႇလႄႈ မႃးႁူပ်ႉသႂ်ႇၼၢင်းတင်းသွင်။ ၶႃၵေႃႈလိူဝ်သေၵူဝ်ယဝ်ႉ ၸုၵ်းၼိမ်ယူႇႁဵတ်းၼၼ်ၵူၺ်း။ ၽွင်းယၢမ်းၼၼ်ႉ ပဵၼ်ၽွင်းဢၼ်မီတွင်ႉမႆႈႁႅင်းၼႃႇလႄႈ မီလေႃႉဝႅၼ်ႈပုင်ႈသႂ်ႇၼၢင်းတင်းသွင်ၵမ်းလဵဝ်။ ၽွင်းယၢမ်းၼၼ်ႉ ၶႃတင်းသွင်ၵေႃႉၵေႃႈ လပ်းတႃဢွၼ်ႇၶႃဝႆႉသေ တင်းႁွင်ႉလႄႈတင်းႁႆႈယူႇ။ ၽိူဝ်ႇဝႃႈၶႃမိုၼ်းတႃမႃး လႆႈႁၼ်ဝႃႈ မီးၸၢႆးၼုမ်ႇႁၢၼ်မႃးၸွႆႈဢသၢၵ်ႈၶႃဝႆႉယဝ်ႉ။ မႄႈၼူမ်းဢၼ်ပဵၼ်ၶႃႈၸႂ်ႉၸဝ်ႈယိင်းၼၼ်ႉၵေႃႈ ဢဝ်ၶမ်းၸွၵ်းၼိုင်ႈသေ ဢၼ်လႆႈၸပ်းတူဝ်မၼ်းမႃးၼၼ်ႉ ဢၢပ်ႈပၼ်ၸၢႆးၼုမ်ႇႁၢၼ် ႁႂ်ႈၸၢႆးၼုမ်ႇႁၢၼ်ဢွၼ်ၶႃၵႂႃႇတီႈၼမ်ႉတူၵ်းၼႂ်းထိူၼ်ႇတီႈၼိုင်ႈၼႆယဝ်ႉ။ ၸၢႆးၼုမ်ႇႁၢၼ်ၼၼ်ႉၵေႃႈ ႁပ်ႉဢဝ်တင်းငိုၼ်းသေ လၢတ်ႈဝႃႈ တေၵႂႃႇသူင်ႇၶႃထိုင်ၼမ်ႉတူၵ်းၼႆယဝ်ႉ။ ၵူၺ်းၵႃႈ ၸၢႆးၼုမ်ႇႁၢၼ်ၼႆႉ လႆႈႁဵတ်းၶိတ်ႇမၢႆဝႆႉၸွမ်းတူၼ်ႈမႆႉ ပိူဝ်ႈတႃႇႁႂ်ႈသိုၵ်းႁၢၼ်ၶဝ် ႁၼ်တၢင်းသေ လမ်းမႃးၸွမ်းၽၢႆႇလင်လႆႈၼႆၼၼ်ႉယဝ်ႉ။ ဢၼ်ပဵၼ်ၶႃႈၸႂ်ႉၸဝ်ႈယိင်းၼၼ်ႉၵေႃႈ လၵ်ႉႁူႉႁၼ်ထိုင် လွင်ႈႁဵတ်းသၢင်ႈၸၢႆးၼုမ်ႇႁၢၼ်ၼၼ်ႉသေ မၼ်းၼၢင်းၸိုင်လၵ်ႉမႃးဢုပ်ႇၵၼ်တင်းၼုမ်ႇႁၢၼ်ၼၼ်ႉ ၵေႃႉတေႃႇၵေႃႉယဝ်ႉ။ မၼ်းၼၢင်းလၢတ်ႈတီႈၼုမ်ႇႁၢၼ်ၼၼ်ႉဝႃႈ ၶႃႈႁူႉယူႇဝႃႈ ၸဝ်ႈၼုမ်ႇႁၢၼ် ပဵၼ်သိုၵ်းႁၢၼ်ၵေႃႉၼိုင်ႈ ဢၼ်ထုၵ်ႇသင်ႇႁႂ်ႈမႃးၶႃႈႁႅမ်ႁႃး။ ၵူၺ်းၵႃႈ ၶႃႈၶႂ်ႈတုၵ်းယွၼ်းႁႂ်ႈၸဝ်ႈၵႂႃႇသူင်ႇၸဝ်ႈယိင်းထိုင်တီႈၼမ်ႉတူၵ်းၼၼ်ႉၵွၼ်ႇ ၸင်ႇတေလႆႈၶႃႈႁႃႉ။ ၸၢႆးၼုမ်ႇႁၢၼ်ၼၼ်ႉၵေႃႈ မီးၸႂ်ဢီးလူၶိုၼ်ႈမႃးသေလႄႈ ဢေႃႈၶႃႈ ၶႃႈတေၵႂႃႇသူင်ႇၸဝ်ႈယိင်းႁႂ်ႈထိုင်ၼမ်ႉတူၵ်းတၢတ်ႇၵူၺ်းၶႃႈ ဝႃႈၼႆသေယဝ်ႉ။ ဝၢႆးသေၼၼ်ႉမႃးယဝ်ႉ ၽွင်းၶဝ်တိုၵ်ႉဢွၵ်ႇတၢင်းယူႇၼၼ်ႉ ဢမ်ႇသၢင်ႇထုၵ်ႇသေ မႄႈၼူမ်းၺႃးငူးသၵ်းလႄႈ လႆႈသဵင်ႈသၢႆၸႂ်ပႅတ်ႈပွတ်းတၢင်းယဝ်ႉ။ ၸဝ်ႈယိင်းဢိူမ်ႈၽႃႉ တိူဝ်ႉၸႂ်ႁႅင်းတႄႉတႄႉ ယွၼ်ႉဝႃႈမႄႈၼူမ်းၼႆႉ လဵင်ႉလူမၼ်း ႁၵ်ႉမၼ်းမိူၼ်မႄႈတႄႉတႄႉၵေႃႉၼိုင်ႈသေ ၸၢႆးၼုမ်ႇႁၢၼ်ၵေႃႈ လႆႈႁၼ်ၸိူင်ႉၼၼ်ယဝ်ႉ ငိၼ်းၽိတ်းၸႂ်တေႃႇလွင်ႈႁဵတ်းသၢင်ႈၸဝ်ႈၵဝ်ႇ တီႈဢၢၼ်းၶႃႈႁႅမ်တၢႆၸဝ်ႈယိင်းၼၼ်ႉ။ တင်ႈတႄႇမႄႈၼူမ်းတၢႆၵႂႃႇယဝ်ႉ ၸၢႆးၼုမ်ႇႁၢၼ်ၵေႃႈ ဢမ်ႇႁဵတ်းၶိတ်ႇမၢႆပႅတ်ႈဝႆႉလွင်ႈသင်သေလွင်ႈ။ ၵူၺ်းၵႃႈ သိုၵ်းႁၢၼ်ၸိူဝ်းၼၼ်ႉၵေႃႈ ၶဝ်တိုၵ်ႉၸွမ်းမႃးလမ်းၶိုတ်းလႆႈယူႇ။ မိူဝ်ႈၶဝ်လႆႈႁၼ်ၸဝ်ႈယိင်းဢိူမ်ႈၽႃႉယဝ်ႉ ၶဝ်ဢဝ်ပိုၼ်ၵၢင်ႇပိုတ်းသႂ်ႇၸဝ်ႈယိင်းၼၼ်ႉၵမ်းလဵဝ်။ ၵူၺ်းၵႃႈ ၸၢႆးၼုမ်ႇႁၢၼ် ဢဝ်တူဝ်မၼ်းၵႂႃႇႁပ်ႉဢဝ်ပိုၼ်ၵၢင်ႇၼၼ်ႉတႅၼ်းတၢင်ၸဝ်ႈယိင်း။ ပိုၼ်ၵၢင်ႇဢမ်ႇတိူဝ်ႉတီႈလွင်ႈယႂ်ႇသေတႃႉ ၵူၺ်းၵႃႈ ပိုၼ်ၵၢင်ႇၶဝ်ႈလိုၵ်ႉႁႅင်းဝႆႉလႄႈ ထိုင်တေၸဵပ်းႁႅင်းတၢၼ်ႇႁိုဝ်ၵေႃႈယဝ်ႉ ၸၢႆးၼုမ်ႇႁၢၼ်ၵေႃႈ ဢွၼ်ၸဝ်ႈယိင်းဢိူမ်ႈၽႃႉသိုပ်ႇပၢႆႈၵႂႃႇထႅင်ႈ။ ၽွင်းယၢမ်းၼၼ်ႉၵေႃႈ ပဵၼ်ၵၢင်ၶမ်ႈလႄႈ တင်းသွင်လႆႈပၢႆႈလွတ်ႈမႃးလႆႈ။ မိူဝ်ႈလႆႈမႃးၼင်ႈလိုဝ်ႈႁိူဝ်ႉယူႇၼၼ်ႉ ၸၢႆးၼုမ်ႇႁၢၼ်သုမ်းလိူတ်ႈၼမ်လႄႈ မၼ်းၵူဝ်ဝႃႈတေဢမ်ႇတၼ်းၵႂႃႇသူင်ႇၸဝ်ႈယိင်းထိုင်တီႈၼမ်ႉတူၵ်းတၢတ်ႇသေ တၢႆပႅတ်ႈဢွၼ်တၢင်း။ မၼ်းၸင်ႇလႆႈလၢတ်ႈလွင်ႈတႄႉတင်းသဵင်ႈတင်းမူတ်းၼႄၸဝ်ႈယိင်းဝႃႈ မၼ်းၵေႃႈပဵၼ်သိုၵ်းႁၢၼ်ၵေႃႉၼိုင်ႈ ဢၼ်ထုၵ်ႇၸၢင်ႈမႃးႁႂ်ႈၶႃႈႁႅမ်တၢႆၸဝ်ႈယိင်းၼႆ။ ၵူၺ်းၵႃႈ ၸဝ်ႈယိင်းဢိူမ်ႈၽႃႉၵေႃႈ ဢမ်ႇၸႂ်လမ်သင်သေ ၸဝ်ႈယိင်းၶိုၼ်းလၢတ်ႈၼႄလွင်ႈမၼ်းၼၢင်းပဵၼ်ၵိင်ႇၼႃႇလီႇမိူၼ်ၵၼ်။ ပေႃးယဝ်ႉၵေႃႈ ၸဝ်ႈယိင်းထွၼ်ဢဝ်ၶူၼ်ၵိင်ႇၼႃႇလီႇမၼ်းသေ ဝၢင်းသႂ်ႇတီႈႁွႆးၸဵပ်းၸၢႆးၼုမ်ႇႁၢၼ် ၶိုၼ်းဢဝ်လိူတ်ႈၼၢင်းတႃးပၼ်တီႈႁွႆးၸဵပ်းၸၢႆးၼုမ်ႇႁၢၼ်ၼၼ်ႉထႅင်ႈ။ ႁဵတ်းၼၼ်ယဝ်ႉသေ ၸၢႆးၼုမ်ႇႁၢၼ်ၵေႃႈ လႆႈၶႅၼ်းၶိုၼ်းမႃးမိူၼ်ၵဝ်ႇယဝ်ႉ။ ၸဝ်ႈယိင်းဢိူမ်ႈၽႃးၼႆႉ ယွၼ်ႉမႄႈမၼ်းၼၢင်းၵေႃႈပဵၼ်ၵိင်ႇၼႃႇလီႇလႄႈ တီႈၼႂ်းဝၢင်းႁေႃၼၼ်ႉ မီးဢဝ်လၢႆၵေႃႉၵူၺ်း ဢၼ်ႁူႉလွင်ႈၼႆႉ။ မႄႈၼူမ်းမၼ်းတႄႉ ယွၼ်ႉပဵၼ်ၵူၼ်းလဵင်ႉလူၸဝ်ႈယိင်းဢိူမ်ႈၽႃးလႄႈ ၸဝ်ႈၼၢင်းမႁေႇသီႇ သင်ႇလၢတ်ႈဝႆႉဝႃႈ သင်မီးၽေးတေႃႇလုၵ်ႈယိင်းမၼ်းၼႆ ႁႂ်ႈဢွၼ်ဢဝ်ၼၢင်းၵႂႃႇတီႈၼမ်ႉတူၵ်းၼၢင်းၵိင်ႇၼႃႇလီႇ ဢၼ်ပဵၼ်ထမ်ႈလိုၵ်ႉလပ်ႉ တၢင်းၶဝ်ႈထိူၼ်ႇႁိမ်ႇမဝုၼ်ႇတႃႇၼၼ်ႉ ဝႃႈၼႆယဝ်ႉ။ ၸၢႆးၼုမ်ႇႁၢၼ်လႆႈႁူႉလွင်ႈတႄႉသေ လိုၼ်းသုတ်းမၼ်းၵေႃႈၵႂႃႇသူင်ႇၸဝ်ႈယိင်းထိုင်တီႈၼမ်ႉတူၵ်းၼၼ်ႉတႄႉတႄႉ။ ၸၢႆးၼုမ်ႇႁၢၼ်တႄႉႁၼ်ဝႃႈ ထမ်ႈၼၼ်ႉပဵၼ်ထမ်ႈထမ်ႇမတႃႇၵူၺ်း၊ ၸဝ်ႈယိင်းတႄႉႁၼ်ဝႃႈ ထမ်ႈၼၼ်ႉပဵၼ်သဵၼ်ႈတၢင်းၶဝ်ႈၵႂႃႇၼႂ်းထိူၼ်ႇႁိမ်ႇမဝုၼ်ႇတႃႇၼႆယဝ်ႉ။ ယွၼ်ႉဝႃႈတေလႆႈပဵၼ်ၵူၼ်းမီးမုၼ်ၵၢမ်ႇပႃႇရမီႇၶဝ်ၵူၺ်း ဢၼ်တေႁၼ်တၢင်းၶဝ်ႈထိူၼ်ႇႁိမ်ႇမဝုၼ်ႇတႃႇလႆႈ လႄႈၼႂ်းထိူၼ်ႇၼၼ်ႉၵေႃႈ မီးၶူဝ်းၵတ်ႉၶႅၼ်ႇပဵၼ်လၢႆလၢႆလွင်ႈလၢႆလၢႆမဵဝ်း။ ၵမ်းၼၼ်ႉ မၼ်းၼၢင်းလႆႈပဵၼ်ၵိင်ႇၼႃႇလီႇယဝ်ႉသေ လၢတ်ႈတီႈၸၢႆးၼုမ်ႇႁၢၼ်ဝႃႈ ၶွပ်ႈၸႂ်ၼႃ ၸၢႆးၼုမ်ႇႁၢၼ် တီႈမႃးသူင်ႇၶႃႈထိုင်တီႈၼႆႈလႆႈ။ မိူဝ်ႈလၢတ်ႈယဝ်ႉ ၼၢင်းၵေႃႈပႆၶဝ်ႈၵႂႃႇၼႂ်းထမ်ႈၼၼ်ႉသေ တူဝ်မၼ်းၼၢင်းၵေႃႈလၢႆႈပဵၼ်ၼူၵ်ႉၵိင်ႇၼႃႇလီႇၵႂႃႇၵမ်းလွႆးလွႆးယဝ်ႉ။ ၽွင်းယၢမ်းၼၼ်ႉ သိုၵ်းႁၢၼ်ၶဝ်ၵေႃႈလမ်းမႃးၶိုတ်းဢဝ်လီလီ။ ၵူၺ်းၵႃႈ သိုၵ်းႁၢၼ်ၸိူဝ်းဢၼ်မႃးၸိူဝ်းၼၼ်ႉၵေႃႈ ဢမ်ႇတၼ်းၶိုတ်းသေၵေႃႉ ၶဝ်ၵူႈၵေႃႉဢွၼ်ၵၼ်မႃးတူၵ်းၸႂ်လႄႈ ဢၢမ်းႁၢင်ႈၽၢင်ၸဝ်ႈယိင်း ဢၼ်တိုၵ်ႉလႅၵ်ႈလၢႆႈပဵၼ်ၼူၵ်ႉၵိင်ႇၼႃႇလီႇၼၼ်ႉယူႇ။ မိူဝ်ႈၸဝ်ႈယိင်းလၢႆႈပဵၼ်ၵိင်ႇၼႃႇလီႇတဵမ်တူဝ်ယဝ်ႉၼၼ်ႉ ၼၢင်းပႆၶဝ်ႈၵႂႃႇတီႈထမ်ႈဢၼ်မီးယူႇၽၢႆႇၼႂ်းၼမ်ႉတူၵ်းၼၼ်ႉသေ ဝၢႆႇၼႃႈမၼ်းၶိုၼ်းမႃးတူၺ်းၸၢႆးၼုမ်ႇႁၢၼ်ယဝ်ႉလၢတ်ႈဝႃႈ တေၵႂႃႇၵွၼ်ႇၼႃ ၼုမ်ႇႁၢၼ်ၶွင်ၶႃႈ။ ၼၢင်းလၢတ်ႈတင်းၼမ်ႉတႃလႆ ယဝ်ႉၵေႃႈႁၢႆၵႂႃႇလူၺ်ႈဢမ်ႇတၼ်းႁူႉသင်။ ဝၢႆးသေၼၼ်ႉမႃးၵေႃႈ ၸဝ်ႈယိင်းဢိူမ်ႈၽႃး ဢမ်ႇပွၵ်ႈၶိုၼ်းမႃးၸူးမိူင်းၵူၼ်းထႅင်ႈသေပွၵ်ႈယဝ်ႉ။